မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 27 1 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈပွတ်းဢွၼ်ႇတွၼ်ႈၼိုင်ႈၼႆႉၶႃႈ။ မိူဝ်ႈၼႆႉၵေႃႈ တေဢဝ်ၶၢဝ်ႇ UWSA သိုၵ်းဝႃႉ UWSA ၼႆႉၶႃႈၼေႃႈ လွင်ႈထတ်းသၢင်ၼိူဝ် ၼႂ်းၸုမ်းသိုၵ်းဝႃႉ UWSA ၶႃႈ။ မီးၶၢဝ်ႇဢၼ်တၢင်းၼွၵ်ႈမိူင်းပိူၼ်ႈထတ်းသၢင်ႁၼ်ဝႃႈ မိူၼ်ၸိူင်ႉၼင်ႇ သိုၵ်းဝႃႉ UWSA ၼႆႉ ဢထမ်ႇမၵဵပ်းသိုၵ်းလုၵ်ႈဢွၼ်ႇလႄႈ ဢထမ်ႇမတဵၵ်းတဵင်ႁႂ်ႈၵူၼ်းမိူင်းၵႂႃႇၽိုၵ်းၵၢၼ်သိုၵ်းႁၢဝ်ႈႁႅင်းၼႆသေ သိုၵ်းဝႃႉ UWSA ဢမ်ႇႁဵတ်းၸွမ်းၼင်ႇပိူင်ပဵၼ်သိုၵ်းၼႂ်းၵမ်ႇၽႃႇသေၵေႃႉ သေမဵဝ်းမဵဝ်း။ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႉ UWSA ၼႆႉ လႆႈၶေႉၶႅင်ႇၵၼ်ႁဵတ်းႁုင်ယႃႈတူမ်ႈယႃႈ မိူဝ်ႈပၢၼ်ၶုၼ်သႃႇၼၼ်ႉၼႆၶႃႈၼေႃႈ။ မိူဝ်ႈပၢၼ်ၶုၼ်သႃႇ ၵွပ်ႈပိူဝ်ႈၼၼ်လႄႈ ၶုၼ်သႃႇလူႉၵႂႃႇယဝ်ႉ ၵမ်းၼႆႉဢမ်ႇမီးၶူႈၶႅင်ႇ ၵူၺ်းၵႃႈဝႃႈ သမ်ႉႁဵတ်းၼင်ႇၵၢင်ၸႂ် ၶႂ်ႈႁဵတ်းၼၼ်ႉတႄႉတႄႉဝႃႈဝႃႈၼႆၶႃႈၼေႃႈ။ ၶႂ်ႈႁဵတ်းၼၼ်ႉတႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဝႃႉ UWSA ႁဵတ်းၽိတ်းၼၼ်ႉ မီးလၢႆမဵဝ်းၶႃႈ။ ၼိုင်ႈ ဢထမ်ႇမတဵၵ်းတဵင်ၵဵပ်းသိုၵ်းလုၵ်ႈဢွၼ်ႇ ႁဵတ်းသိုၵ်း ဢႃႇသၢၵ်ႈပႆႇထိုင် 18 ပီလႄႈ ဢႃႇသၢၵ်ႈပႆႇပူၼ်ႉ 21 ပီၼၼ်ႉ မီးတင်းၼမ်တင်းလၢႆၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၸီးၵၢၼ်သိုၵ်းလုမ်းၵမ်ႇၽႃႇၼႆႉ ပေႃးဢႃႇသၢၵ်ႈပႆႇထိုင် 18 ပီၼၼ်ႉ တေဢမ်ႇလႆႈၶဝ်ႈႁပ်ႉထမ်းၵၢၼ်သိုၵ်းလႄႈ တေဢမ်ႇလႆႈမီးသိုၵ်းလုၵ်ႈဢွၼ်ႇ ဢၼ်ဝႃႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ၵူၼ်းၼွၵ်ႈမိူင်းၶဝ် လႆႈထတ်းႁၼ်ဝႃႈ ဢၼ်ၵဵပ်းသိုၵ်းလုၵ်ႈဢွၼ်ႇလႄႈ ၸႂ်ႉလုၵ်ႈဢွၼ်ႇၶဝ်ႈပၢင်တိုၵ်းၼၼ်ႉ ပဵၼ်ၸုမ်းသိုၵ်းဝႃႉ UWSA ဢၼ်တီႈငဝ်ႈႁၢၵ်ႈၸုမ်းႁုင်ယႃႈတူမ်ႈယႃႈ ၼႂ်းမိူင်းတႆး လၢႆလၢႆဢွင်ႈတီႈၵႂႃႇ ၼႂ်းၼႃႈတီႈဢၼ်တီႈၶဝ်ယၢမ်ႈႁဵတ်းႁူင်းႁုင်တူမ်ႈယႃႈၸႃႉၵႂႃႇၸိူဝ်းၼႆႉ မီးဝႆႉလၢႆဢွင်ႈတီႈၼႂ်းမိူင်းတႆး တီႈဢဝ်ႁူဝ်မိူင်းတၢင်းၸၢၼ်း တေႃႇပေႃးထိုင်ႁူဝ်မိူင်းတၢင်းႁွင်ႇ။ ၵူၺ်းၵႃႈ ဢၼ်ၶဝ်ဢမ်ႇႁဵတ်းႁူင်းတူမ်ႈယႃႈဝႆႉၼၼ်ႉ ၵိုတ်းတီႈပတူမိူင်းၶႄႇၼၼ်ႉၵူၺ်းယဝ်ႉၼႆ။ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇၼွၵ်ႈမိူင်းႁူဝ်ၼိုင်ႈသေ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းယူႇၼႆႉ မိူၼ်ၸိူင်ႉၼင်ႇ တီႈပတူမိူင်းၶႄႇၼႆႉတႄႉ ၶဝ်ဢမ်ႇႁတ်းႁဵတ်းၶႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈၵႃႈယႃႈၶဝ်ၶဝ်ႈၵႂႃႇတၢင်းမိူင်းၶႄႇပေႃးၼႆ ဝႃႉၼႆႉတိုၼ်းၸူပ်းႁဵဝ် ဢၼ်ဝႃႈၼၼ်ႉ တိုၼ်းၸူပ်းႁဵဝ်ၼႆႉ မိူၼ်တေဝႃႈ တိုၼ်းၸူပ်းႁဵဝ် ဢၼ်ဝႃႈၼႆႉ တိုၼ်းသုတ်းၵႂႃႇၵမ်းလဵဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းၼႆႉ မၼ်းၵိုတ်းတီႈပတူမိူင်းၶႄႇ ဢၼ်တီႈပိုတ်ႇလၢၼ်ႇဝႆႉၼၼ်ႉၵူၺ်းယဝ်ႉၼႆၶႃႈ။ ၵမ်းၼႆႉ ဢၼ်တီႈပၢင်သၢင်းၼႆႉ ႁူင်းတူမ်ႈယႃႈဢမ်ႇမီးဢမ်ႇၸႂ်ႈ၊ ၵူၺ်းၵႃႈဝႃႈ ၵူၼ်းလူင်ၽူႈဢွၼ်ႁူဝ် မိူၼ်ၸိူင်ႉၼင်ႇ ဝူၺ်ႇသဵဝ်ႇၵၢင်း ဢၼ်ဝႃႈၼႆႉ ဢမ်ႇပၼ်ႁႂ်ႈဢဝ်ယႃႈမႃႉယႃႈၽိၼ်ႇ ၵူႈသၢမ်သႅၼ်းပိူင် ၼႂ်းပၢင်သၢင်းၼႆႉ တေဢမ်ႇလႆႈဢဝ်မႃးၵဵပ်း၊ ယဝ်ႉၵေႃႈ တေဢမ်ႇလႆႈႁဵတ်းႁုင်ဢွၵ်ႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ငဝ်ႈၶၢမ်ႇပိုၼ်ႉလူင်သိုၵ်းဝႃႉ၊ ပဵၼ်ၼႂ်းၼႃႈတီႈဝႃႉၵုမ်းၵမ်တင်းပိုၵ်းလႄႈ တႃႇတေမီးႁူင်းတူမ်ႈယႃႈႁုင်ယႃႈၼၼ်ႉ တိုၼ်းတေဢမ်ႇလႆႈလႃးလႃးၼႆ။ ဢၼ်ၼႆႉၶႃႈၼႃႈ။ ယဝ်ႉၵေႃႈ ဢၼ်ဢမ်ႇမီးႁူင်းႁုင်ယႃႈတူမ်ႈယႃႈ တီႈပၢင်သၢင်းၼႆႉ ၵွပ်ႈသင်လႄႈ တေဢမ်ႇလႆႈမီးၼႆ ၵွပ်ႈပိူဝ်ႈဝႃႈ မၼ်းပဵၼ်တီႈယူႇ မၼ်းပဵၼ်ပီႈၼႄလႄႈ ပဵၼ်ၼႃႈတီႈဢုပ်ႉပိူင်ႇ တေဢမ်ႇမီးသိုၵ်းၸုမ်းလႂ်ၶႃႈ ၼႂ်းပၢင်သၢင်းၼႆႉ မၼ်းပဵၼ်ၸိူင်ႉၼႆ။ ယဝ်ႉၵေႃႈ ဢၼ်တီႈၶဝ်ၶၢမ်ႈမႃးၽၢႆႇတူၵ်းၶူင်းၼၼ်ႉ ဢၼ်မိူၼ်ၸိူင်ႉၼင်ႇ RCSS လႄႈ SSPP၊ RCSS လႄႈ SSPP တိုၵ်းၵၼ်ၼၼ်ႉ ပဵၼ်ၽွၼ်းလီပုၼ်ႈတႃႇသိုၵ်းဝႃႉတႄႉတႄႉၶႃႈ။ ႁဵတ်းသင်လႄႈပွင်ႇဝႃႈ ပဵၼ်ၽွၼ်းလီပုၼ်ႈတႃႇသိုၵ်းဝႃႉတႄႉတႄႉၶႃႈလႃႇ။ ၶႃႈတေမႃးသပ်းလႅင်းၼႄ ဢၼ်ၶၢဝ်ႇၼွၵ်ႈမိူင်းပိူၼ်ႈတႅမ်ႈဝႆႉ။ ၼိုင်ႈ ဢၼ် SSPP လႄႈ RCSS တိုၵ်းၵၼ်ၼၼ်ႉ ႁူႉယူႇဝႃႈ ႁႅင်းသိုၵ်း RCSS ၼၼ်ႉ မၼ်းၽိူမ်ႉၼမ် ၵျၢမ်းပႅတ်ႈ မိူဝ်ႈဢွၼ်တၢင်းပူၼ်ႉမႃးၼၼ်ႉလႄႈ SSPP ၼႆႉ ၸႂ်တူၵ်းဢဝ်ၵူဝ်ပႅတ်ႈႁေ တႃႇတေမီးႁႅင်းတေႃႇသူႈတိုၵ်းတေႃး ၸုမ်း RCSS ၶိုၼ်းၼၼ်ႉ လႆႈၵႂႃႇၸၼ်ဢဝ်ၸုမ်းသိုၵ်းဝႃႉၼၼ်ႉ ၵႂႃႇယွၼ်းဢဝ်တၢင်းၸွႆႈထႅမ် တီႈသိုၵ်းဝႃႉၼၼ်ႉသေ ၶၢမ်ႈၶူင်းမႃး မႃးၽိုတ်ႉတိုၵ်းယိုဝ်းၸွႆႈ SSPP ၼႂ်းမိူင်းတႆးပွတ်းႁွင်ႇသေ ဢမ်ႇၵႃး ၵႂႃႇၽိုတ်ႉပဵၼ်မိူၼ်ၸိူင်ႉၼင်ႇဝႃႈ ႁူႉယူႇဝႃႈ သိုၵ်းလွႆၵေႃႈယိုဝ်း RCSS ၼႆ SSPP ၼႆႉ ၼႅတ်ႈၵႂႃႇၸုင်ၸၼ် ဢဝ်သိုၵ်းလွႆၼႆႉ မႃးၽိုၵ်းၵၢၼ်သိုၵ်း မႃးၽိုၵ်းလၢႆးတိုၵ်းပၼ်သေ ၼင်ႇႁိုဝ်သိုၵ်းလွႆတေၸွႆႈၶဝ်ယိုဝ်းၼႆႁေ ဢၼ်ၼႆႉလႄႈ ပဵၼ်ၽွၼ်းလီတင်းသွင်တပ်ႉသိုၵ်း သိုၵ်းလွႆလႄႈ သိုၵ်းဝႃႉ UWSA ဢၼ် SSPP ပဵၼ်ၵေႃႉတိင်ႇဢဝ်ႁဵတ်းပဵၼ်မႃး ဝႃႈၼၼ်။ ၵမ်းၼႆႉ ဢၼ်ၼႆႉ ဢၼ်တီႈၶႃႈဝႃႈ ႁဵတ်းသင်လႄႈ မီးၽွၼ်းလီတင်းသွင်ၸုမ်းၼႆႉ မၼ်းမီးၸိူင်ႉႁိုဝ်လႃႇ။ ဢၼ်ပွတ်းႁွင်ႇ မိူဝ်ႈပွၵ်ႈၼၼ်ႉ မိူဝ်ႈပွၵ်ႈ RCSS ၶိုၼ်ႈမိူဝ်းထိုင်ပွတ်းႁွင်ႇၼၼ်ႉၶႃႈၼႃႇ သိုၵ်းလွႆၼႆႉ ဢမ်ႇၵူဝ်ၶႃႈ SSPP ၵူၺ်းၵႃႈ သမ်ႉၵူဝ် RCSS မိူဝ်ႈပၢၼ်ၼၼ်ႉၼႃႇ။ ပၢၼ်ၼၼ်ႉႁေၵေႃႈ ၵမ်းၼႆႉ သိုၵ်းလွႆတိုၵ်ႉလုၵ်ႉတီႈတၢင်းမိူင်းယၢင်း ထူဝ်းသိုၵ်းၶိုၼ်ႈမိူဝ်း တႃႇတေမိူဝ်းယူႇၶိုၼ်း ၼႃႈတီႈမၢၼ်ႈတူင်ႈ ၼမ်ႉသၼ်ႇၼႆႉ။ ၵမ်းၼႆႉ ၶဝ်မိူဝ်းတႄႇတင်ႈ တႃႇတေႁဵတ်းတပ်ႉသိုၵ်းလွႆတဢၢင်းမႃးႁႂ်ႈ တႃႇတေတတ်းဢဝ်ထိုင်ၸႄႈဝဵင်းၵျွၵ်ႉမႄးၼႆႉ ပဵၼ်ၼႃႈတီႈဢုပ်ႉပိူင်ႇၵွမ်ႉၵမ်ၶဝ်ၵႂႃႇ။ ဢၼ်ယွၼ်းဢဝ်ပီႇၼႄႇတီႈမၢၼ်ႈ ဢၼ်တိုၵ်းမၢၼ်ႈၶႃႈၼႃႇ ဢမ်ႇဢၼ်တိုၵ်းမၢၼ်ႈ။ ၵမ်းလိုၼ်းသုတ်းမႃး ႁႅင်းသိုၵ်းလွႆၼႆႉ မၼ်းပုင်ႈၼမ်ႁႅင်းၼႃႇလႄႈ ၵမ်းၼႆႉ RCSS ၼႆႉၵေႃႈ မၼ်းပဵၼ်တိုၵ်ႉထူဝ်းသိုၵ်းၶိုၼ်ႈမိူဝ်း။ ဢမ်ႇၸႂ်ႈဝႃႈ RCSS ၼႆႉ ဢမ်ႇပွင်ႇထိုင်တပ်ႉၽူင်းၵျေႃႇၶႃႈ။ RCSS ၼႆႉ ပွင်ႇထိုင်တပ်ႉၽူင်းၵျေႃႇႁေ တပ်ႉၽူင်းၵျေႃႇၼႆႉ ႁူႉဝႃႈ ၶၢဝ်းယၢမ်း RCSS တေမႃးထိုင်တီႈၼႆႈတီႈၼႆႈၼႆ မူၵ်းယိုဝ်းၵၼ်ၼၼ်ႉႁေ လႆႈဝႃႈ RCSS ၵေႃႈ သုမ်းၼမ်ဝႆႉၵႃႈၼၼ်ႉၼႃႇ သုမ်းၼမ်ဝႆႉၵႃႈၼၼ်ႉ။ ၵမ်းၼႆႉ SSPP ၼႆႉ သမ်ႉၵူဝ်သိုၵ်း RC ၼႆႉ ႁႅင်းၼႃႇဢေႃႈ။ ၵမ်းၼႆႉ တူၺ်းႁႅင်းၵူၼ်းၽၢႆႇ SSPP ႁဝ်းၶႃႈၵေႃႈ ဢၼ်ၶဝ်ႈမႃးၽၢႆႇတၢင်းၸၢၼ်းၵေႃႈ ၼမ်ဢႃႈ မိူဝ်ႈၶႅၵ်ႇၼၼ်ႉၼႃႇ မိူဝ်ႈၶႅၵ်ႇၼၼ်ႉ။ ၵမ်းၼႆႉ SSPP ၼႆႉ ဢမ်ႇၸၢင်ႈႁဵတ်းဢႃႈ ၵႂႃႇၸုင်ၸၼ်ဢဝ်ၵႂႃႇ သိုၵ်းလွႆ ဢမ်ႇမီးၶူးၽိုၵ်းႁိုဝ် ဢမ်ႇမီးတီႈသွၼ်ၵၢၼ်ႁိုဝ်ၼႆ SSPP ၼႆႉ ၵႂႃႇၸၼ်ဢဝ်ၶဝ်ႈမႃးသွၼ်ၵၢၼ်ပၼ် ၼင်ႇႁိုဝ်တေတိုၵ်း ၼင်ႇႁိုဝ်တေယိုဝ်း RCSS ၼၼ်ႉ ဢၼ်ၼႆႉၶႃႈၼႃႇ။ ၽႅၼ်ၵၢၼ်ဢၼ်မၼ်းလူင်တူင်ႈယူႇၼႆႉ ပဵၼ် SSPP ၵေႃႉႁဵတ်းလၢႆလၢႆၶႃႈ ၼႂ်းမိူင်းတႆးပွတ်းႁွင်ႇၼႆႉ ဢမ်ႇၸႂ်ႈဝႃႈၸုမ်းလႂ်ၼႃႇ။ ယဝ်ႉၵေႃႈ ဢၼ်ၶႃႈတေလၢတ်ႈထႅင်ႈဝႃႈ မိူင်း ဢၼ်တီႈဝႃႉၶၢမ်ႈၶူင်းမႃးလႆႈထႅင်ႈၵမ်းၼႆႉလႄႈ ဢၼ်တီႈမႃးၸွတ်ႇဝႆႉယူႇၼႂ်းမိူင်းတႆးႁဝ်းၶႃႈ ပေႃးတဵမ်ၵႂႃႇသဵင်ႈၼႆႉၼႆႉ ပဵၼ် SSPP ထႅင်ႈၶႃႈ။ တႃႇတေၶဝ်ႈမႃးတိုၵ်း တႃႇတေၶဝ်ႈမႃးယိုဝ်း RCSS လႄႈ ၵႂႃႇၸၼ်ဢဝ်မႃးၶႃႈၼႆႉ ငိုၼ်းဝႃႈ ၵွင်ႈဝႃႈ ၵူၼ်းဝႃႈၼႆႉ လႆႈၵႂႃႇႁဵတ်းလိၵ်ႈ ၵိၼ်ၵႅၼ်ႇၵၼ်တႄႉတႄႉဝႃႈဝႃႈၶႃႈၼႆႉ။ ပေႃးဝႃႈ သိုၵ်းဝႃႉၼႆႉ တၢႆၵႂႃႇၼိုင်ႈၵေႃႉ သင်ဝႃႈဢမ်ႇမီးငိုၼ်း ပေႃးၼႆ သင်ဝႃႈဢမ်ႇမီးငိုၼ်း ၸၢႆႇပၼ်ၵႃႈႁူဝ်ၶဝ် သိုၵ်းဝႃႉတၢႆၼိုင်ႈၵေႃႉ တေလႆႈဢဝ်လုၵ်ႈဢွၼ်ႇတႆး ဢႃႇသၢၵ်ႈ 5 ၶူပ်ႇ ထိုင် 13 ၼႆႉ ပၼ်သိုၵ်းဝႃႉသွင်ၵေႃႉ။ ဢၼ်ၼႆႉပဵၼ်ဢၼ်ၼီႈၵူၼ်းလူင် SSPP ႁဝ်းၶႃႈႁဵတ်း ပၼ်တႃႇတႆးႁဝ်း။ ၶေႃႈထီႉသွင် ဢၼ်ဢဝ်ငိုၼ်းမႃးၸႂ်ႉယူႇၼၼ်ႉ တေလႆႈႁႃတီႈႁဵတ်းႁူင်းတူမ်ႈယႃႈ ႁုင်ယႃႈလႄႈ တေလႆႈပႂ်ႉဢဝ်ႁူမ်ႇလူမ်ႈပၼ်ႁူင်းတူမ်ႈယႃႈၼၼ်ႉ။ ဢၼ်ၼႆႉ ၶေႃႈၸီႉသင်ႇဢၼ်ၼႆႉၼႆႉ မၼ်းဢွၵ်ႇမႃးတီႈၶူဝ်းၶဵဝ် မၼ်းဢွၵ်ႇမႃးတီႈဝႃႉ UWSA လႄႈ SSPP သမ်ႉႁဵတ်းၸွမ်းၶေႃႈတူၵ်းလူင်းဢၼ်ၼႆႉၶႃႈ။ ပေႃးဝႃႈပိူင်ပဵၼ်ဢၼ်ၼႆႉ မၼ်းဢမ်ႇၸႂ်ႈတႄႉ ပေႃးၼႆၸိုင် ပီႈၼွင်ႉၶဝ် ၶိုၼ်းၵႂႃႇထတ်းတူၺ်းၶႃႈလႄႈ။ တီႈၼႂ်းၶႅပ်ႇသိုပ်ႇ ဢၼ် SSPP ႁဝ်းယူႇၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ ၵျွၵ်ႉမႄး သီႇပေႃႉ မိူင်းယႂ် လႃႈသဵဝ်ႈတႄႉ ႁဝ်းတတ်းဢွၵ်ႇဢေႃႈ။ မိူဝ်ႈလဵဝ် ဢမ်ႇမီး SSPP ၵူၼ်းသိုၵ်းတႄႉမီးယူႇ ၵူၺ်းၵႃႈ ဢမ်ႇႁတ်းသႂ်ႇၶူဝ်းသိုၵ်းၶႃႈ ဢမ်ႇႁတ်းသႂ်ႇၶူဝ်းသိုၵ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းယူႇၼႆႉၶႃႈၼႃႇ ဢၼ်တီႈၶဝ်ႁဵတ်းယူႇၼႆႉၶႃႈ ၵွပ်ႈပိူဝ်ႈၼၼ်လႄႈ ယွမ်းႁဵတ်းၶီႈၶႃႈ ယွမ်းႁဵတ်း ၵူၼ်းပႂ်ႉႁူင်းတူမ်ႈယႃႈ ႁုင်ယႃႈ ပၼ်ၸုမ်းသိုၵ်းဝႃႉလႄႈ လဝ်ႈပၢၼ်ႇၶႄႇ ဢၼ်ၼႆႉၶႃႈ။ ဢၼ်ၼႆႉယဝ်ႉ ဢၼ် SSPP လႄႈ RCSS ဢမ်ႇႁူမ်ႈၵၼ်လႆႈၼႆႉ ဢမ်ႇၸႂ်ႈယွၼ်ႉၵူၼ်းဢွၵ်ႇၶၢဝ်ႇ ၽူႈထတ်းသၢင်ၵၢၼ်မိူင်း ၽူႈဢွၵ်ႇၶၢဝ်ႇၵၢၼ်မိူင်း ၽူႈဢွၵ်ႇၶၢဝ်ႇၵူႈၵေႃႉၵေႃႉ ဢၼ်ပဵၼ်သဵင်ႁူဝ်ၸႂ်ၵူၼ်းမိူင်းၼၼ်ႉ ဢၼ်ယူႇၽၢႆႇ SSPP ၼၼ်ႉ ႁႂ်ႈထတ်းတူၺ်းလီလီ ယႃႇထွမ်ႇၵူၼ်းလူင်ၽူႈဢွၼ်ႁူဝ်သူ ဢၼ်လႅၼ်ၼၼ်ႉၼႃႇ ယႃႇထွမ်ႇ။ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉလႄႈ SSPP ၼၼ်ႉ မၼ်းဢမ်ႇၸၢင်ႈပူၼ်ႉလႆႈယဝ်ႉ။ ၼႂ်းလိၵ်ႈ ၵိၼ်ၵႅၼ်ႇၵၼ် ဢၼ်လႆႈလူင်းလၢႆးမိုဝ်းၵၼ်ၼၼ်ႉ SSPP ယွမ်းႁပ်ႉတင်းသွင်ၶေႃႈၶႃႈၼၼ်ႉ။ ဢဝ်လွင်ႈငိုၼ်းတွင်းမႃးႁေ မၢၵ်ႇမူႉၸိုၼ်းယၢမ်းမႃးၼၼ်ႉ တေလႆႈႁဵတ်းပၼ်ႁူင်းတူမ်ႈယႃႈ ႁႃပၼ်တီႈႁူင်းတူမ်ႈယႃႈ ႁုင်ယႃႈလႄႈ ဢဝ်ႁူမ်ႇလူမ်ႈပၼ်ႁူင်းတူမ်ႈယႃႈ။ ဢၼ်ထီႉသွင်ၵေႃႈၶိုဝ်း ပေႃးၵူၼ်းသိုၵ်းဝႃႉ UWSA တၢႆၼိုင်ႈၵေႃႉ တေလႆႈၵဵပ်းဢဝ်သိုၵ်းလုၵ်ႈဢွၼ်ႇ သၢင်ႈဢၢပ်ႈတႅၼ်းၶိုၼ်းပၼ်သိုၵ်းဝႃႉ တႃႇသွင်ၵေႃႉ။ ဢၼ်ၼႆႉ မၼ်းၽွၼ်းလီၼၼ်ႉ ပိူၼ်ႈၶဝ်ႈၵႂႃႇတၢင်းပိူၼ်ႈတႄႉတႄႉ။ ၵမ်းၼႆႉ ၼႂ်းလိၵ်ႈဢၼ်လႆႈလူင်းလၢႆးမိုဝ်းၵိုတ်းတိုၵ်း ယွၼ်းၼွမ်းၶႃႈ လူင်းလၢႆးမိုဝ်းၵိၼ်ၵႅၼ်ႇၵၼ် လွင်ႈတေႁဵတ်းသၼ်ယႃးၵၼ် တေလႆႈႁဵတ်းၵူၼ်းပႂ်ႉႁူင်းတူမ်ႈယႃႈၼၼ်ႉ ႁဵတ်းပဵၼ်မၢၵ်ႇႁႃႈၵီပ်ႇၶႃႈ ၼႃႇ။ မၢၵ်ႇႁႃႈၵီပ်ႇဢၼ်ဝႃႈၼႆႉ ၸိူင်ႉႁိုဝ်လႃႇၼႆ ၵမ်းၼႆႉ မိူၼ်ၸိူင်ႉၼင်ႇ လဝ်းပၢၼ်ႇၶႄႇ လႆႈၵႂႃႇသွင်ၵီပ်ႇ၊ ၸုမ်းဝႃႉ UWSA လႆႈသွင်ၵီပ်ႇ ပဵၼ်သီႇယဝ်ႉၶႃႈလႃႇ။ ၵမ်းၼႆႉ ၵီပ်ႇဢၼ်လဵၵ်ႉလဵၵ်ႉၼႆႉသမ်ႉ မွပ်ႈဢၢပ်ႈပၼ် ၸုမ်းဢၼ်ဢဝ်ႁူမ်ႇလူမ်ႈပၼ် ႁူင်းတူမ်ႈယႃႈ SSPP ႁဝ်းလႆႈ။ မိူဝ်ႈလဵဝ်ၼႆႉ ႁႃလွၵ်းလၢႆးတႃႇတေဢဝ်ငိုၼ်းၵႂႃႇၶိုၼ်းတႅၼ်းၼီႈ သၢင်ႈၼီႈပၼ်ဝႃႉ UWSA ၼၼ်ႉ ဢမ်ႇမီးတၢင်းယဝ်ႉၶႃႈ။ ၵွပ်ႈပိူဝ်ႈ ႁူင်းႁုင်ယႃႈတူမ်ႈယႃႈၸိူဝ်းၼႆႉၵေႃႈ မၼ်းဢမ်ႇပဵၼ်လၢႆးယဝ်ႉလႄႈ သိုၵ်းမၢၼ်ႈၶဝ်သမ်ႉၼႄဝႃႈ ပဵၼ်ၸုမ်းၶူဝ်းၶဵဝ် SSPP ၼႆ ၸုမ်းလဵဝ်ၵူၺ်းလႄႈ လဝ်းပၢၼ်ႇၶႄႇလႄႈ ဝႃႉ UWSA ၼၼ်ႉ ပူၼ်ႉလွတ်ႈၵႂႃႇယဝ်ႉၶႃႈ။ ၵမ်းၼႆႉ ဝႃႉၵေႃႈ ဢမ်ႇယွမ်းပွႆႇလႆႈ SSPP ၼႆႉ။ သင်ဝႃႈပွႆႇၵႂႃႇ ပေႃးၼႆၸိုင် သိူဝ်ႈၶူဝ်းၶဝ်ၵေႃႈ တိုၼ်းတေႁၢႆ ၼႂ်းၸုမ်းသိုၵ်းဝႃႉ တေယူႇယၢပ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ပိူၼ်ႈဢဝ်သိူဝ်ႈၶူဝ်းၶဝ် မႃးႁဵတ်းၶုတ်းဢဝ်ၼိူဝ်လိၼ်တႂ်ႈလိၼ် ၼႂ်းမိူင်းတႆးႁဝ်း တႃႇတေသႂ်ႇတႅၼ်းၶိုၼ်းၼီႈပိူၼ်ႈၼၼ်ႉ ၶဝ်တေလႆႈဢဝ်ႁူမ်ႇလူမ်ႈပၼ် တေဢမ်ႇလႆႈပၼ်ၵူၼ်းမိူင်းသၢၼ်ၶတ်းၼႆလႄႈ ၼႂ်းလိၵ်ႈၵိၼ်ၵႅၼ်ႇထႅင်ႈၽိုၼ်ၼိုင်ႈ တေပဵၼ်ၸိူင်ႉၼႆ ၼႃႇ။ မၼ်းပဵၼ်ၸိူင်ႉၼႆ ၼႂ်းလိၵ်ႈဢၼ်တီႈၶဝ်လူင်းလၢႆးမိုဝ်းၵၼ်ၼၼ်ႉ။ ဢမ်ႇဝႃႈၸုမ်းသိုၵ်းဝႃႉ UWSA လႄႈ လဝ်းပၢၼ်ႇၶႄႇ ဢၼ်ႁူမ်ႈၵၼ်ၶုတ်းထၢၼ်ႇႁိၼ်ႁိုဝ် ဢမ်ႇၼၼ် ၶုတ်းၽွႆးၶုတ်းၶမ်းယူႇၼၼ်ႉ တီႈလႂ်ဢမ်ႇမီးၸုမ်း SSPP ဢဝ်ႁူမ်ႇလူမ်ႈ ဢမ်ႇမီး။ ၵူၺ်းၵႃႈ ဢၼ်ဢဝ်ႁူမ်ႇလူမ်ႈပၼ်ၼၼ်ႉ ပၼ်ပိူၼ်ႈဢဝ်လွတ်ႈလွတ်ႈလႅဝ်းလႅဝ်းၼၼ်ႉ ႁဝ်းလႆႈတႅၼ်းၼီႈပိူၼ်ႈဢၼ်ၼၼ်ႉၼႆၶႃႈ ၼႃႇ။ ႁဝ်းလႆႈတႅၼ်းၼီႈပိူၼ်ႈ ဢၼ်ႁဝ်းလႆႈၵႂႃႇဢဝ်ႁူမ်ႇလူမ်ႈပၼ်ပိူၼ်ႈၼၼ်ႉၼႃႇ။ သင်ဝႃႈမီးၸုမ်းသိုၵ်းသေၸုမ်းၸုမ်း ပိုတ်ႇၼႃႈသိုၵ်းတိုၵ်းမႃး ပေႃးၼႆၸိုင် ၵူၼ်းသိုၵ်း SSPP ၵေႃႈ တိုၼ်းတေတၢႆၵမ်းသိုဝ်ႈၵႃႈၼၼ်ႉ ၸၢင်ႈပဵၼ်ယၢမ်း။ ၵမ်းၼႆႉ ဢၼ်ၽၢႆႇတီႈဢၼ်ၶဝ်ႁဵတ်းယူႇၼၼ်ႉၼႆႉ သမ်ႉပဵၼ်ၼႂ်းၼႃႈတီႈ SSPP ႁဝ်းၶႃႈ ၵုမ်းၵမ်လၢႆလၢႆ ၵူၼ်းမိူင်းလၢတ်ႈသင်ဢမ်ႇလႆႈ၊ ၵူၼ်းမိူင်းတေတၢင်ႇလၢတ်ႈတီႈလႂ်ဢမ်ႇလႆႈ၊ ၵူၼ်းမိူင်းၵႂႃႇတုၵ်းယွၼ်းဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈဢၼ်ဝႃႉၶဝ်ႁတ်းသႂ်ႇသိူဝ်ႈၶူဝ်းသိုၵ်းဝႃႉၼႆႉ တေမီးလၢႆဢွင်ႈတီႈၼႆႉ။ တီႈမိူင်းၵိုင်ၼႆႉ တီႈၵၢတ်ႇၽုၺ်းမိူင်းၵိုင်ၼႆႉ ဝႃႉပဵၼ်တပ်ႉလူင် တပ်ႉဢၼ်တေသူင်ႇလႆႈၵူႈၽၢႆႇ ထႅမ်ႁႅင်းလႆႈၵူႈတၢင်းၼၼ်ႉ ဢၼ်ပဵၼ်ယၢမ်းမၼ်းၼၼ်ႉ သမ်ႉပဵၼ်သိုၵ်းၶူဝ်းၶဵဝ် SSPP ႁဝ်း ၸွင်ႇပီႈၼွင်ႉၶဝ်ပွင်ႇၸႂ်ၼႆၵႃႈၼႆ။ တႃႇပိူၼ်ႈတေၶဝ်ႈႁႃသိုၵ်းဝႃႉၼၼ်ႉၼႆႉ သိုၵ်းတႆးႁဝ်းၶႃႈ သမ်ႉပေႃးပဵၼ်ၵေႃႉၵူၼ်းဢဝ်ႁူမ်ႇလူမ်ႈလႄႈ ပဵၼ်ၵူၼ်းပႂ်ႉယၢမ်းပၼ်ယဝ်ႉ။ ၽႂ်တေတၢႆဢွၼ်တၢင်း ယဝ်ႉၽႂ်တေသုမ်းဢွၼ်တၢင်း ဢၼ်ဝႃႈၼၼ်ႉ ဝူၼ်ႉဢဝ်တူၺ်းတီႈၼႆႈၵေႃႈလႆႈယဝ်ႉၶႃႈ ၼႃႇ။ ဝူၼ်ႉဢဝ်တူၺ်းတီႈၼႆႈၵေႃႈလႆႈယဝ်ႉ။ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်း ၶႂ်ႈသႂ်ႇႁၢႆႉပၢႆသီ ၵွပ်ႈပိူဝ်ႈဝႃႈ ၶၢဝ်ႇႁူဝ်ၼႆႉ မၼ်းပဵၼ်ၶၢဝ်ႇတၢင်းၼွၵ်ႈၼႆႉ ၶႃႈႁဝ်းၸင်ႇလႆႈဢဝ် ဢၢင်ႈဢိင်ဢဝ်မႃး တေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉၼႆႉ မၼ်းဢမ်ႇၸႂ်ႈဝႃႈ RCSS ပဵၼ်တူၼ်ႈ ပဵၼ်ငဝ်ႈၶၢမ်ႇ ပိုၼ်ႉလွင်ႈတၢင်းၶတ်းယင်ႉ ႁိုဝ် ဢမ်ႇၼၼ် လွင်ႈတၢင်းၽိတ်းလူင် ၼႂ်းမိူင်းတႆး ဢမ်ႇၸႂ်ႈ။ ဢၼ်ပဵၼ်ငဝ်ႈၶၢမ်ႇပိုၼ်ႉလႄႈ ဢၼ်ဢမ်ႇၶႂ်ႈလီသေပွၵ်ႈၼႆႉ ၼႂ်းၸုမ်းၶူဝ်းၶဵဝ်ၼႆႉ ႁူႉယူႇဝႃႈ ၶွတ်ႇၽွတ်ႈတပ်ႉသိုၵ်းဢမ်ႇမေႃ၊ လွၵ်းလၢႆးၵၢၼ်တေႃႇသူႈၵၢၼ်သိုၵ်းဢမ်ႇပဵၼ်၊ လွၵ်းလၢႆးၶဝ်ႈႁႃၵၢၼ်မိူင်းဢမ်ႇမေႃ။ ဢၼ်ၼႆႉလႄႈ မၼ်းပဵၼ်ငဝ်ႈၶၢမ်ႇပိုၼ်ႉ ဢၼ်ၶၢမ်ႇယႃႉထႅၵ်ႇၸႅၵ်ႇ ႁႂ်ႈမိူင်းတႆးႁဝ်း ယွၵ်းယွႆးၵွႆၽီမၼ်းယူႇ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈၸုမ်း RCSS၊ ပဵၼ် SSPP၊ ပဵၼ်ၸုမ်းၶူဝ်းၶဵဝ် SSPP၊ ၵူၼ်းလူင်ၽူႈဢွၼ်ႁူဝ် SSPP ဢွၼ်ႁဵတ်းတင်းပိုၵ်းၶၢဝ်ႇ ၼႂ်းဝၼ်းမိူဝ်ႈၼႆႉ။ တီႈၼႆႈ ၵူၼ်းမိူင်းၵူၼ်းဢွၵ်ႇၶၢဝ်ႇၼႆႉၵေႃႈ မၼ်းပဵၼ်လႆႈၶႃႈ။ လၢႆးလုၵ်ႉၽိုၼ်ႉသိုၵ်းႁဝ်းၶႃႈ မၼ်းထိုင်မႃး 79 ပီယဝ်ႉ။ ၵူၼ်းဢွၵ်ႇၶၢဝ်ႇ ဢွၵ်ႇမႃးၶၢဝ်းတၢင်းလၢႆပီမိူင်းဢွၼ်ႇၼႆႉ သူသမ်ႉဝႃႈပဵၼ်ၵူၼ်းဢွၵ်ႇၶၢဝ်ႇ ယႃႉၼႂ်းၵႄႈၵၢင်တပ်ႉသိုၵ်းႁဝ်း ဢမ်ႇႁူမ်ႈၵၼ်လႆႈ။ ဢွၵ်းဢေႃဢၼ်ၼႆႉ လီလႆႈၵိၼ်ယႃႈၵႄႈလႅတ်းၼမ်ၼမ်ၶႃႈ။ ဢမ်ႇၼၼ် လီလႆႈၵိုတ်းလိုဝ်ႈၵိၼ်ပၼ်ယႃႈၵီႈလႅတ်းၶႃႈၼႃႇ။ ဢၼ်ၼႆႉၶႃႈဢေႃႈ။ ပေႃးဝႃႈပိူင်ပဵၼ်ဢၼ်ၼႆႉ ပိူင်ပဵၼ်ဢၼ်တီႈဝႃႈပိူၼ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉၼၼ်ႉ တၢင်းၽိတ်းၼၼ်ႉ ပိူၼ်ႈၶႂ်ႈႁပ်ႉ ပေႃးဝႃႈၵမ်းၼႆႉ ပိူၼ်ႈတေဢဝ်ပူဝ်ႉပၼ် SSPP တင်းပိုၵ်းၶႃႈ။ လုၵ်ႈဢွၼ်ႇတႆးဢၼ်ၵဵပ်းမိူဝ်ႈပီ 2015 2016 ၼၼ်ႉ တေႃႇထိုင်ၼႂ်းဝၼ်းမိူဝ်ႈၼႆႉ တွင်ႇပႃးထိုင်ၼႂ်းမိုဝ်းပေႃႈမႄႈမၼ်း တွင်ႇပေႃႈမႄႈမၼ်းပႃးလႆႈလၢတ်ႈတေႃႇၶိုၼ်း ဢမ်ႇလႆႈလၢတ်ႈတေႃႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်ၼႆႉ ယႃႇဝႃႈၵူၼ်းမိူင်းဢမ်ႇႁူႉ ပိူၼ်ႈႁူႉၵၼ်မူတ်းယဝ်ႉဢႃႈ။ ၽႅၼ်ၵၢၼ်ၽူႈဢွၼ်ႁူဝ် SSPP ဢဝ်လုၵ်ႈလၢၼ်တႆးႁဝ်းၵႂႃႇၶၢႆၵိၼ်ၼၼ်ႉ ပိူၼ်ႈႁူႉမူတ်းယဝ်ႉၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ မီးတၢင်းလဵဝ်ၵူၺ်း ဢၼ်သူတေဢွၵ်ႇပူၼ်ႉလွတ်ႈလႆႈၼၼ်ႉ ထွတ်ႇပႅတ်ႈမူတ်းမူတ်း သိူဝ်ႈၶူဝ်းသိုၵ်း SSPP သူၼၼ်ႉ။ ဢၼ်ပဵၼ်တႆးၸႅတ်ႈၼၼ်ႉ ယႃႇႁႃၵိၼ်ၸွမ်း ယႃႇႁဵတ်းမႅင်းမူၼ်း ႁႃၵိၼ်ၸွမ်းလိူၵ်ႈႁေ ပႂ်ႉၵိၼ်လိူတ်ႈယွတ်ႈဢိတ်းဢွတ်းၼၼ်ႉၵူၺ်းၶႃႈလႃႈ။ ဝူၼ်ႉထိုင်ၼႃႈပေႃႈမႄႈပီႈၼွင်ႉၵူၼ်းမိူင်းတႆးလႄႈ လုၵ်ႈလၢၼ်ၸိူဝ်ႉၶိူဝ်းတႆးႁဝ်း ၼႂ်းဝၼ်းမိူဝ်ႈၼႆႉ ဢၼ်တႆးႁဝ်းဢမ်ႇၶႂ်ႈမီးလုၵ်ႈ ဢၼ်တႆးႁဝ်းဢမ်ႇၶႂ်ႈမီးလၢၼ်ၼႆႉ ၵွပ်ႈသင်ၶႃႈ။ ၵွပ်ႈၸုမ်းသိုၵ်းႁဵတ်းၵၢၼ်ၼႆႉ ဢမ်ႇႁဵတ်းၵၢၼ်တႃႇမိူင်း ၵူၺ်းၵႃႈ ႁႅမ်ႁဵတ်းၵၢၼ်တႃႇပၢႆးမၢၵ်ႈမီးတူဝ်ၸဝ်ႈၵဝ်ႇသေ သမ်ႉၼႄဝႃႈ ၵူၼ်းမိူင်းဢမ်ႇၶႂ်ႈႁဵတ်းသိုၵ်းဢၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ် ယၢပ်ႇၽိုတ်ႇလူင် ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၶႃႈတႄႉတႄႉ။ ၵမ်းၼႆႉ တေမႃးထႅင်ႈၼႂ်းဝၼ်းထီႉ 25 ၼႂ်းဝၼ်းထီႉ 26 ၼႂ်းဝၼ်းထီႉ 26 1 လိူၼ် ပီ 2025 မိူဝ်ႈဝႃးၼၼ်ႉ တီႈၸႄႈဝဵင်းတႃႈၶီႈလဵၵ်း ၸုမ်းၵူၼ်းမိူၵ်ႈ ဢၼ်ပႂ်ႉၺွပ်းၵူၼ်းႁေ ယွၼ်းၵႃႈထႆႇတူဝ်ၶိုၼ်းၼၼ်ႉ လႆႈၺွပ်းၵႂႃႇထႅင်ႈ ၵူၼ်းၸၢႆးၵေႃႉၼိုင်ႈ။ မီးၵူႈဝၼ်းယဝ်ႉၶႃႈ လွင်ႈဢၼ်ဝႃႈ ၺွပ်းၵူၼ်းႁေ ပႂ်ႉႁွင်ႉဢဝ်ၵႃႈထႆႇတူဝ်ၼႆႉ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈဝႃႈ ၼႂ်းဝဵင်းတႃႈၶီႈလဵၵ်းၼႆႉ မၼ်းမီးသိုၵ်းလၢႆမဵဝ်း မၼ်းမီးၵူၼ်းပွင်ၸူႉၶႃႈ။ ၵူၺ်းၵႃႈ ဢၼ်ပဵၼ်လူင်ပွင်ၸိုင်ႈမၢၼ်ႈလႄႈ ဢၼ်ပဵၼ်ယႄးမၢၼ်ႈၼၼ်ႉ ဢၼ်ပဵၼ်ပီႈၼွင်ႉၵေႃႉထုၵ်ႇၺွပ်းၼၼ်ႉ ၵႂႃႇတၢင်ႇလၢတ်ႈတီႈသိုၵ်းမၢၼ်ႈၶဝ် တီႈယႄးမၢၼ်ႈၶဝ်ဝႃႈၸိူင်ႉႁိုဝ် ဢၼ်ဝႃႈၼၼ်ႉ တွင်ႈပီႈၼွင်ႉၶဝ်ႁူႉၶႃႈၼႄႇ။ ပေႃးၵူၼ်းပဵၼ်ႁဵတ်းၵၢၼ်လူင်ပွင်ၸိုင်ႈလႄႈ တေဢၢၼ်းႁူမ်ႇလူမ်ႈပၼ်ၵူၼ်းမိူင်းတႄႉတႄႉၼၼ်ႉ ပေႃးဝႃႈၵူၼ်းမိူင်းၵႂႃႇတၢင်ႇလၢတ်ႈတီႈၶဝ် ပေႃးၼႆၸိုင် ၶဝ်တိုၼ်းတေလႆႈၶတ်းၸႂ် တႃႇတေၵႂႃႇႁႃလမ်းတီႉၺွပ်း ၸွပ်ႇၶၢဝ်ႇတူၺ်း လွင်ႈၵူၼ်းႁၢႆႉမိူၵ်ႈ ဢၼ်ၺွပ်းဢဝ်ၵူၼ်းၵႂႃႇႁွင်ႉဢဝ်ၵႃႈထႆႇတူဝ်ၼၼ်ႉၶႃႈ။ ၵူၺ်းၵႃႈ သိုၵ်းမၢၼ်ႈၸုမ်းၼႆႉ ဢမ်ႇၵႂႃႇၶႃႈ။ ယႄးမၢၼ်ႈၸုမ်းၼႆႉ ဢမ်ႇၵႂႃႇၶႃႈ။ ၵွပ်ႈသင်လႄႈ ၶဝ်ဢမ်ႇၵႂႃႇ၊ ၵွပ်ႈပိူဝ်ႈဝႃႈ ငိုၼ်းဢၼ်တီႈၶဝ်ႁွင်ႉၵႂႃႇဢဝ်ၵႃႈထႆႇတူဝ်ပိူၼ်ႈၼၼ်ႉၼႆ ပေႃးၶဝ်လႆႈမႃး 300,000 ၶဝ်တေပဵၼ်မႅင်ႇပၼ်ပဵၼ်မၢၵ်ႇ 3 ၵိပ်ႇဢဝ်ၵေႃႈၼႆ။ မိူၼ်ၸိူင်ႉၼင်ႇ ယႄးမၢၼ်ႈၵေႃႈ တိုၼ်းတေလႆႈၵိၼ်ၶႃႈ။ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၵေႃႈ တေလႆႈၵိၼ်ၶႃႈ။ ၸုမ်းဢၢႆႈမိူၵ်ႈၶဝ်ၼၼ်ႉၵေႃႈ တိုၼ်းတေလႆႈၵိၼ်ၶႃႈ။ ၵွပ်ႈပိူဝ်ႈသင်လႄႈ ၸုမ်းဢၼ်ဢၢႆႈမိူၵ်ႈၶဝ် မႃးႁႃၺွပ်းၵူၼ်း ဢဝ်ႁွင်ႉၵႃႈထႆႇတူဝ်ယူႇၸိူဝ်းၼႆႉ သုမ်းယႃႈ ၵူႈၸၵ်းၵႃႈယႃႈ ဢၼ်ဢဝ်မႃးၶမ်ဝႆႉတီႈၶႃႈ တႃႈၶီႈလဵၵ်းႁေ သူင်ႇၶဝ်ႈတၢင်းမိူင်းလၢဝ်း သူင်ႇၶဝ်ႈတၢင်းမိူင်းထႆး ၸိူဝ်းၼႆႉလႄႈ သုမ်းၼမ်ၼႃႇလႄႈ ဢမ်ႇမီးငိုၼ်းတႃႇတေသႂ်ႇတႅၼ်းၶိုၼ်းၵႃႈယႃႈလႄႈ ၸင်ႇလႆႈမႃးႁႃႁဵတ်းၵူၼ်းႁၢႆႉၵူၼ်းမိူၵ်ႈယူႇၸွမ်းလႅၼ်လိၼ်ၸိူင်ႉၼၼ်ၶႃႈၼႃႇ။ ဢၼ်တီႈၶဝ်ၺွပ်းၵႂႃႇၼႂ်းဝၼ်းထီႉ 23 24 ၶႃႈၼၼ်ႉ ၵေႃႉၼၼ်ႉတေပွႆႇဢွၵ်ႇမႃးၶႃႈ ၼၢင်းယိင်းၵေႃႉၼၼ်ႉ လႆႈၵႂႃႇထႆႇတူဝ်ဢဝ် တႃႇငိုၼ်းထႆး 8 လၢၼ်ႉၼႆၶဝ်ၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ၸုမ်းဢၢႆႈမိူၵ်ႈၸိူဝ်းၼႆႉ ႁဵတ်းပၼ်တႃႇၵူၼ်းမိူင်းတႆးႁဝ်း ႁႂ်ႈမၼ်းၵွတ်ႇၽႃႇၼၼ်ႉ ၶဝ်တိုၼ်းၵျႃႉၼႃႇၶႃႈ။ သိုၵ်းမၢၼ်ႈဢၼ်ပဵၼ်လူင်ပွင်ၸိုင်ႈၼၼ်ႉ တွင်ႈၶဝ်ၸွႆႈၶႃႈၼႄႇ၊ တႆးႁဝ်းဢမ်ႇၸွႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸႂ်လမ်ၼႃႇ၊ ၸႃႉဢၼ်လၢတ်ႈၵႂၢမ်းမၢၼ်ႈ ဢႅပ်ႇဢႅပ်ႇၼၼ်ႉ ၶႃႈႁဝ်းၶႂ်ႈတိၼ်တိုပ်ႉပၼ်သူပ်းၶဝ်ၵွၼ်ႇၼႃႇ။ ၵမ်းၼႆႉ ပေႃးပဵၼ်တႆးႁဝ်းဢႃႈ တႆးႁဝ်းလႆႈၽိတ်း ပေႃးၶဝ်ထၢင်ႇထိူမ်ဢိတ်းၵူၺ်းဢႃႈ ၶဝ်ပေႃးၵႂႃႇမတ်ႉမႃးႁေ ပေႃႉထုပ်ႉ ပေႃးပေႃႉထုပ်ႉႁႅင်းၼႃႇ ၵူၼ်းႁဝ်းၼႆႉ ဢၼ်ပိူၼ်ႈဝႃႈ မၼ်းမဝ်းလိူတ်ႈ ဢၼ်ဝႃႈၼၼ်ႉ မၼ်းလၢတ်ႈၵႂႃႇၵေႃႈဝႃႈ ပဵၼ်ဝႃႈ ပဵၼ်မၼ်းၵေႃႉႁဵတ်းၼႆ ယိုဝ်းတၢႆပႅတ်ႈ။ ပေႃးပဵၼ်တႆးႁဝ်း ပိူၼ်ႈႁဵတ်းၼၼ်ၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉတႃႈၶီႈလဵၵ်းၶဝ် ၸွင်ႇႁၼ်ထိုင်မိူၼ်ၸိူင်ႉၵဝ်ၶႃႈၸၢႆးဝၼ်းၼႆႉ ၼႃႇ။ ၵႂၢမ်းပိူၼ်ႈသူႁူႉတႄႉ မီးပၢႆးပိင်ႇၺႃႇတီႈသူဢေႃႈ။ ၵူၺ်းၵႃႈ ၵႂၢမ်းတႆးဢၼ်သူလၢတ်ႈယူႇၼၼ်ႉၼႃႇ သူယႃႇပေပႅတ်ႈလူး။ ႁႂ်ႈမႄႈၶႂ်ႈမၼ်းၼိုင်ႈၽႃႈတူင်ႇၽႃႈလူင်ၵိၼ်ၸိူင်ႉပိူၼ်ႈၼႆႉ မၼ်းပႅတ်ႈလၢႆတႄႉ တႆးၸိူဝ်းၼႆႉၵေႃႈ ၼႃႇ။ ဝႃႈလႃႈၵေႃႈ ၽုင်းၽလူင်ႇၵီႇၼၼ်ႉ ၶုမ်းႁူဝ်ယဝ်ႉလႄႈ မၼ်းတေဢမ်ႇၸၢင်ႈလႅတ်း မၼ်းတေဢမ်ႇၸၢင်ႈလၢတ်ႈၵႂၢမ်းတႆးပီႇလႄႈၶႃႈတေႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၵဝ်ၶႃႈထႅင်ႈၶႃႈၼေႃႈ။ ၼႃႈ သူတူၺ်းလႃႈ မၢၼ်ႈဢမ်ႇႁူႉဢမ်ႇၸႂ်ႈလွၵ်ႇ ႁူႉဢိူဝ်ႈ မႅင်ႇၵၼ်ၵိၼ်ဢိူဝ်ႈ ၼႂ်းၽႅၼ်ၵၢၼ်ၸိူဝ်းၼႆႉ။ ပေႃးသူပွင်ႇၸႂ်လီလႆႈ ၶတ်းၸႂ်သေ ထတ်းတူၺ်းၶႃႈဢေႃႈ ၸိူဝ်းၼႆႉ။ ႁဝ်းပဵၼ်တႆးၼႆႉ ပေႃးပဵၼ်တႆးၼႆႉ ပိူၼ်ႈၸင်းၼႃႇႁႃႉ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ သိုၵ်းတႆးႁဝ်းၶႃႈတႄႉ တေဢမ်ႇထိုင်တူဝ်ၶဝ်ၸဝ်ႈၶႃႈလူးၼေႃႈ။ ၵၢၼ်ၶဝ်ၸဝ်ႈၵေႃႈ မီးၼမ်ၼႃႇ သိုၵ်းတႆးႁဝ်းၶႃႈၼႆႉ။ ၵူၺ်းၵႃႈ ၸႃႉႁဝ်းၵူၼ်းဢွၵ်ႇၶၢဝ်ႇၼႆႉ သမ်ႉဢမ်ႇမီးၵၢၼ်ၶႃႈဢေႃႈ။ ပေႃးႁဝ်းလၢတ်ႈၵႂႃႇၵေႃႈ ႁဝ်းၵေႃႈသမ်ႉၽိတ်းတိၵ်းတိၵ်းၼၼ်ႉၶႃႈၼႃႇ။ ပေႃးလူဝ်ႇၵဵပ်းသိုပ်ႇ သမ်ႉၵဵပ်းယူႇ လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး။ ပေႃးပိူၼ်ႈႁဵတ်းတၢင်းတႆး ဢမ်ႇမီးၸုမ်းလႂ်ၶဝ်ႈၵႂႃႇၸွႆႈ။ ပေႃးတႆးမီးတၢင်းၽိတ်း တႃႇတေမတ်ႉ တႃႇတေတီႉ တႃႇတေပေႃႉၵႂႃႇ တႃႇတေမတ်ႉၵႂႃႇဢဝ်တၢႆၼႃႇ တူဝ်တၼ်းဝႆႉတႃႇသေႇၶႃႈ သိုၵ်းတႆးႁဝ်းၶႃႈၵေႃႈ။ ပေႃးပဵၼ်ၸိူင်ႉၼႆမႃး ႁဝ်းၶႃႈ ၵူၼ်းမိူင်းတႆးၼၼ်ႉ ယူႇၵႂႃႇယွၼ်ႉပဵၼ်ဝူတ်ႈၵၢမ်ႇၶွင်မိူင်းတႆး ထုၵ်ႇလႆႈ ၵေႃႉလႂ်ၵိၼ်ဝႆႉတႄႉၵေႃႈ ဢမ်ႇႁူႉၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ဢၼ်ၼႆႉ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈ။ ဢၼ်ၼႆႉၵေႃႈ တေပဵၼ်တီႈမိူင်းဝႃႉၶႃႈၼႃႇ၊ တေပဵၼ်တီႈၼႂ်းမိူင်းဝႃႉ ၼႂ်းၼႃႈတီႈဝႃႉၵုမ်းၵမ်ၶႃႈ။ ဢၼ်ၼႆႉၵေႃႈ ယွတ်ႈဢိၼ်းၼႆႉၶႃႈၼေႃႈ၊ ယွတ်ႈဢိၼ်းတႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 23 ၼၼ်ႉၶႃႈ။ လီၵူဝ်တႄႉတႄႉ ပေႃႇမႃးမီးမႃးသေတႄႉ ႁႅမ်တၢႆၵူၼ်း ဢမ်ႇၵႃး ၸီႇၵိၼ်ပႃၼိူဝ်ႉၵူၼ်း ပဵၼ်တီႈၼႂ်းမိူင်းပွၵ်ႉ ၼႃႈလိၼ်တပ်ႉသိုၵ်းဝႃႉၵုမ်းၵမ်။ မိူဝ်ႈၼႂ်းဝၼ်းထီႉ 23 1 လိူၼ် ပီ 2026 တီႈမိူင်းပွၵ်ႉ ၼႃႈလိၼ်ၵုမ်းၵမ် တပ်ႉသိုၵ်းဝႃႉ UWSA ယၢမ်းၵၢင်ၼႂ်ၼၼ်ႉ ၸဝ်ႈၼႃႈတီႈတပ်ႉသိုၵ်းဝႃႉ UWSA ၶဝ်လႆႈၶဝ်ႈတီႉယွပ်းၽူႈၸၢႆး ဢၼ်ႁႅမ်တၢႆၵူၼ်းသေ ၵိၼ်ၼိူဝ်ႉၵူၼ်းပႃး။ ၸၢႆးၵေႃႉဢၼ်ႁႅမ်ၵူၼ်းတၢႆၼႆႉ ပေႃးမၼ်းဢမ်ႇထိင်းလႆႈလႄႈ လႆႈပၼ်ပိူၼ်ႈထိင်း လုၵ်ႈၸၢႆးမၼ်း သမ်ႉႁႅမ်တၢႆၵူၼ်းၵေႃႉၼၼ်ႉသေ ၸီႇၵိၼ်ၼိူဝ်ႉၵေႃႉဢၼ်မၼ်းၸၢႆးႁႅမ်တၢႆၼၼ်ႉၶိုၼ်း ဝႃႈၼႆ။ ၽိူဝ်ႇၸဝ်ႈၼႃႈတီႈၶဝ်ၵႂႃႇယွပ်းထတ်းမၼ်းယဝ်ႉၵေႃႈ ၶႃၵူၼ်းဢၼ်မၼ်းၶႃႈႁႅမ်တၢႆၼၼ်ႉ ၵိုတ်းၶွၼ်လဵဝ်ၵူၺ်းယဝ်ႉ လိူဝ်ၼၼ်ႉမၼ်းၵိၼ်သဵင်ႈယဝ်ႉၼႆၶႃႈ။ မၼ်းလၢတ်ႈတီႈၸဝ်ႈၼႃႈတီႈၶဝ်ဝႃႈ မၼ်းဢမ်ႇလႆႈၵိၼ်ၼိူဝ်ႉႁိုင်ယဝ်ႉလႄႈ ၸင်ႇလႆႈၸီႇၵိၼ်ၼႆၶႃႈယဝ်ႉ။ ၼၢၼ်းတၢႆၵေႃႈ ႁၼ်ၸေး မီးၸေး ငိၼ်းၸေးမႃးၵူႈဝၼ်းတႄႉၶႃႈ။ ၶၢဝ်ႇမႄႈၶွင် ယွတ်ႈဢိၼ်းပိုၼ်ၽႄႈ။ ဢၼ်ၼႆႉတႄႉ မၼ်းပေႃးဝႃႈ ပေႃးပဵၼ်ဝႃႉတႄႉတႄႉတႄႉ မိူဝ်ႈဢွၼ်တၢင်းၼၼ်ႉ ပိူၼ်ႈဝႃႈ ဝႃႉၼႆႉ မၼ်းၵိၼ်ၵူၼ်းတႄႉၵေႃႈၶႃႈၼေႃႈ။ ၵူၺ်းၵႃႈ မိူဝ်ႈပၢၼ်ၵွၼ်ႇၵွၼ်ႇပုၼ်ႉၶႃႈၼေႃႈ။ ၵူၺ်းၵႃႈ ပၢၼ်တေႃႈလဵဝ်ၼႆႉတႄႉ တိုၵ်ႉလႆႈမႃးယိၼ်းၶိုၼ်းၵူၺ်းၼႃႇ။ မိူဝ်ႈၵူႈပွၵ်ႈပွၵ်ႈၼႆႉတႄႉ မၼ်းတေမီးတႄႉယူႇၶႃႈ ဢၼ်ဝႃႈ ဝႃႉၵိၼ်ၵူၼ်း ဢၼ်ဝႃႈၼၼ်ႉၶႃႈၼေႃႈ။ ဢၼ်ၼႆႉမၼ်းပဵၼ်မိူဝ်ႈၵူႈပွၵ်ႈ မိူဝ်ႈပၢၼ်ၵွၼ်ႇၵွၼ်ႇပုၼ်ႉၶႃႈ။ ပၢၼ်မိူဝ်ႈလဵဝ်တႄႉ တိုၵ်ႉလႆႈမႃးယိၼ်းၶိုၼ်းၸိူင်ႉၼႆၵူၺ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃး ၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 25 ၼၼ်ႉၶႃႈၼေႃႈ 1 လိူၼ် ပီ 2026။ ဢၼ်ၼႆႉၵေႃႈ တေပဵၼ်ၼႂ်းၸႄႈဝဵင်းမိူင်းသူႈ လႄႈ ၸႄႈဝဵင်းၵေးသီးၼႆႉၶႃႈ။ မိူင်းသူႈ ၵေးသီး ၵူၼ်းၵႂႃႇပၼ်သဵင်ၵၢင်ၸႂ်ဢေႇ ၵၢင်ႉၵေႇပေႃးလႆႈလူင်းပဝ်ႇသေႃႇၼႂ်းဝၢၼ်ႈ။ ၽူႈတွႆႇႁွၵ်ႈ ၸၢႆးသႂ်တိုၼ်းမိူင်း ဝၼ်းထီႉ 25 1 လိူၼ် ပီ 2026 တီႈမိူင်းသူႈလႄႈ ဝဵင်းၵေးသီး ၸိုင်ႈတႆးပွတ်းၸၢၼ်း ဢၼ်ၸတ်းပၢင်ပၼ်သဵင်ၵၢင်ၸႂ် တႃႇလိူၵ်ႈတင်ႈ ဝၼ်းမိူဝ်ႈၼႆႉ ဝၼ်းထီႉ 25 1 လိူၼ် ပီ 2026 ၼၼ်ႉၵေႃႈ ၵူၼ်းဝၢၼ်ႈၵႂႃႇပၼ်သဵင်ၵၢင်ၸႂ် မီးဢေႇၼႃႇလႄႈ မီးဢေႇၼႃႇလႄႈ ၵၢင်ႉၵေႇပေႃးလႆႈလူင်း ၼႂ်းပွၵ်ႉၼႂ်းယွမ်ႈ သေႃႇၸွမ်းၵိဝ်ႇၸွမ်းငွၼ်ႈ လၢတ်ႈႁႂ်ႈၵူၼ်းဝၢၼ်ႈၵႂႃႇပၼ်သဵင်ၵၢင်ၸႂ် ပၢင်လိူၵ်ႈတင်ႈ ဝႆးဝႆး ဝႃႈၼႆ။ ၼႂ်းၼႆႉ ၸွမ်းႁူင်းပၼ်သဵင်ၵၢင်ၸႂ် ၸိူဝ်းမီးၼႂ်းဝဵင်းမိူင်းသူႈ ၵေးသီး ၸိူဝ်းၼႆႉ မီးပရိမၢၼ်ႇၵႂႃႇပႂ်ႉႁပ်ႉႁူမ်ႇလူမ်ႈ ၼိုင်ႈတီႈမီး 10 ၵေႃႉ မၢင်တီႈမီးထိုင် 20 ၵေႃႉ ၵူၼ်းဝၢၼ်ႈၵႂႃႇပၼ်သဵင်ၵၢင်ၸႂ်တႄႉဢေႇၼႃႇ ဝႃႈၼႆ။ တီႈဝဵင်းၵေးသီးၵေႃႈ ႁူင်းပၼ်သဵင်ၵၢင်ၸႂ် မၢင်တီႈ ၽူႈမီးပုၼ်ႈၽွၼ်းၸိူဝ်း ပႂ်ႉႁူင်းပၼ်သဵင်ၵၢင်ၸႂ် ႁိုတ်ႉႁၢတ်ႇထဵတ်းသႂ်ႇၵူၼ်းဝၢၼ်ႈ ၵွပ်ႈၼႆလႄႈ ၵူၼ်းဝၢၼ်ႈဢမ်ႇၵႂႃႇပၼ်သဵင်ၵၢင်ၸႂ်ၼမ် ဝႃႈၼႆ။ ၵူၼ်းပိုၼ်ႉတီႈလၢတ်ႈၼႄတီႈၽူႈတွႆႇႁွၵ်ႈဝႃႈ တီႈၸႄႈဝဵင်းၵေးသီး ၵူၼ်းၸိူဝ်းဢႃႇယုယႂ်ႇၶဝ် ၵႂႃႇတွတ်ႈၶႅပ်းၵၢင်ၸႂ် ဢမ်ႇပေႃးႁူႉတီႈပွင်ႇမၼ်းလီလီ ၺႃးၵူၼ်းပႂ်ႉႁူင်းတွတ်ႈၶႅပ်းၵၢင်ၸႂ်ၼၼ်ႉ သဵင်လင်တေႃႇၸိူင်ႉၼႆၵေႃႈမီးၼႆၶႃႈ။ ၵူၼ်းထဝ်ႈမၢင်ၵေႃႉၶဝ် ဢမ်ႇႁူႉလၢႆးမၼ်းလီလီၼၼ်ႉၼႃႇၼေႃႈ ပေႃးထၢမ်ဢိတ်းဢွတ်းသမ်ႉ ၵူၼ်းဢၼ်ပႂ်ႉမၼ်းသမ်ႉ ၸႂ်ဢမ်ႇပေႃးယၢဝ်းသႂ်ႇ ၵမ်ႈၽွင်ႈၵမ်ႈၼမ်ၵေႃႈ တေပဵၼ်သြႃႇ သြႃႇမႃႉ တီႈႁူင်းႁဵၼ်း ၸိူဝ်းၼႆႉၼင်ႇၵဝ်ႇ ဝႃႈၼႆ။ ၵွပ်ႈၼႆလႄႈ တီႈဝဵင်းၵေးသီး ၵူၼ်းၵႂႃႇပၼ်သဵင်ၵၢင်ၸႂ် ဢေႇၼႃႇၼႆသေ ဝၢႆးၼႆႉ ၵၢင်ႉၵေႇၸွမ်းႁွင်ႉပဝ်ႇ ၼႂ်းပွၵ်ႉၼႂ်းယွမ်ႈထႅင်ႈဝႃႈ ၵွၼ်ႇပႆႇထိုင် 4 မူင်းၼႆ ႁႂ်ႈၵူၼ်းၼႂ်းပွၵ်ႉၼႂ်းယွမ်ႈ ၵႂႃႇပၼ်သဵင်ၵၢင်ၸႂ် ႁႂ်ႈယဝ်ႉတူဝ်ႈ ဝႃႈၼႆ။ မိူင်းသူႈၼႆႉ မီးႁူင်းတွတ်ႈၶႅပ်းၵၢင်ၸႂ် 32 ႁူင်း၊ ၵေးသီးမီး 60 ႁူင်း။ တင်းသွင်ဝဵင်းၼႆႉ ပိူင်လူင် မီးသွင်ပႃႇတီႇ သိူဝ်ၽိူၵ်ႇလႄႈ ပႃႇတီႇသၢင်ႇသီႈ ဢၼ်ၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈ ၸိူဝ်းပဵၼ်ၵူၼ်းပိုၼ်ႉတီႈတႄႉ ဢၢၼ်းတွတ်ႈပၼ်သိူဝ်ၽိူၵ်ႇယူႇသေတႃႉ သိုၵ်းမၢၼ်ႈၵႆႉဢဝ်ၶႅပ်းၵၢင်ၸႂ် လူင်ႈၼႃႈ မႃးပေႉပုၼ်ႈၵူႈတီႈလႄႈ ၸွင်ႇသိူဝ်ၽိူၵ်ႇတေပေႉ ပႆႇၸၢင်ႈလၢမ်းလႆႈၼႆ ၵူၼ်းပိုၼ်ႉတီႈဢွၼ်ၵၼ်လၢတ်ႈၼင်ႇၼႆ။ ပၢင်လိူၵ်ႈတင်ႈ ၵေးသီး မိူင်းသူႈၼႆႉၶႃႈ။ ဢၼ်ၼႆႉတႄႉ ပႆႇဢႃႇသူပ်း ပေႃးႁၼ်လိၼ်ႉၵႆႇမၼ်းၼေႃႈ ပေႃးဝႃႈမၢၼ်ႈၼႆတႄႉ ၼႃႇ သြႃႇမႃႉယူႇၼႂ်းဝၢၼ်ႈၼႂ်းသူၼ်ၸိူဝ်းၼၼ်ႉၵေႃႈ ၶိုၼ်းႁႃၸၢတ်ႈၸိတ်ႈၵေႃႈ တေဝႆႉ တေဢွႆႇၶဝ်ႈၵေႃႈ သွၼ်ပၼ်လုၵ်ႈဢွၼ်ႇၵေႃႈ တေပဵၼ်လုၵ်ႈဢွၼ်ႇ ဢၵျၢင်ႉၵႅၵ်ႉဢေႃႈ။ သြႃႇမႃႉပၼ်ပဵၼ် သြႃႇမႃႉမၢၼ်ႈႁႃႉ သြႃႇမႃႉတႆး ဢမ်ႇႁူႉၼႃႇၼေႃႈ။ လၢတ်ႈၵႂၢမ်းလီၵေႃႈ တူပ်းပၼ်သူပ်းႁဵဝ်ႈၵႂႃႇ တေဝႆႉသင်မၼ်းၼႃႇ။ ပေႃးတေလၢတ်ႈတႄႉတႄႉၵေႃႈ ၼေႃႈ။ ယိၼ်းၸူမ်းၼႆ မႂ်ႇသုင်ၵူႈၵေႃႉၶႃႈ။